ၼွၼ်းၸိူင်ႉႁိုဝ် ႁႂ်ႈငိုၼ်းၶမ်းလႆလၢင်ႇထၢင်ႇမႃး ထွမ်ႇတၢင်းၼႆႉၶႃႈ။ လၵ်ႉၶၼႃႇတီႈလီ လူဝ်ႇၼွၼ်းတဵတ်ႇၼိမ် သဵင်ထူၺ်ႈၸႂ်ဢမ်ႇႁႅင်းပူၼ်ႉ တႃပိၵ်ႉ သူပ်းႁုပ်ႇတႅတ်ႈတေႃးလီ ပွင်ႇဝႃႈ ၸၢတ်ႈပၢၼ်တေၶႅမ်ႉလႅပ်ႈလီဝႆႉ တေမီးၸုၵ်းၽၢႆႇၶူဝ်းၶွင်ငိုၼ်းၶမ်း။ ပေႃးၼွၼ်းႁုပ်ႇသူပ်းဢမ်ႇတႅတ်ႈတေႃး ဝႆႉ တေလုမ်းလႃးငိုၼ်းဝႆႉဢမ်ႇလႆႈၶႃႈ။ တူၺ်းၼႃႇ ပေႃးၽႂ်ၼွၼ်းဢႃသူပ်းၼႆ ႁႃသူလႆႈၵေႃႈဢမ်ႇႁွမ်လႆႈ ႁႃငိုၼ်းႁႃၶမ်းလႆႈၵေႃႈဢမ်ႇၵဵပ်းဝႆႉလႆႈ ထူင်ငိုၼ်းႁူဝ်။ ပေႃးၼၼ် လူဝ်ႇၼွၼ်းႁုပ်ႇသူပ်း မီးၶႃႈ ၵူၼ်းႁဝ်းမၢင်ၵေႃႉၼွၼ်းဢႃသူပ်း ၼွၼ်းသွင်မိုဝ်းဝၢင်းၼႃႈတွင်ႉဝႃႈ သွင်မိုဝ်းၼႆႉဝၢင်းၼႃႈတွင်ႉ ၼွၼ်းသွင်မိုဝ်းဝၢင်းၼႃႈတွင်ႉၼႆႉ ၸဝ်ႈတူဝ်မီးလွင်ႈၾၢင်ႉသတိတူဝ်လီဝႃႈ။ ႁဝ်းတူၺ်းၵူၼ်းၼႆႉၼႃႇ လၵ်ႉၶၼႃႇၵူၼ်းၼႆႉ ပေႃးၼွၼ်းၼႆႉ ဢဝ်မိုဝ်းသွင်ၶွၼ်ဝႆႉၼႃႈတွင်ႉၼႆႉ ၵူၼ်းၵေႃႉၼႆႉၼႆႉ ၾၢင်ႉသတိတူဝ်လီၵႄႈၼႆႉ ၾၢင်ႉသတိတူဝ်ယူႇသေႇသေႇၼႆႉ။ သိုပ်ႇမႃး ၼွၼ်းၶႂၢမ်းငူပ်ႉဢုပ်ႇဢုပ်ႇ ၼွၼ်းဢုပ်ႇဢုပ်ႇၼႃႇ ပိူၼ်ႈၼႆႉၼွၼ်းဝၢႆႇၼႃႈၶိုၼ်းၼေႃႈ မၼ်းၼႆႉၼွၼ်းဢုပ်ႇဢုပ်ႇၼႃႇ။ ၵူၼ်းၼွၼ်းဢုပ်ႇဢုပ်ႇၼႆႉၼႆဝႃႈ လူင်ႉလႅၼ်ႇၵႄႈၼႂ်းၼႃႈၵၢၼ် ၵူၺ်းတိုဝ်ႉၼူၵ်ႇ ပွင်ႇဝႃႈ ၶဝ်ႁဵတ်းၵၢၼ်ၼႆႉ ၶႅၼ်ႇထူၼ်ႈ ၶဝ်ပဵၼ်ၵူၼ်းၵႄႈၵေႃႉၼိုင်ႈ ၶဝ်ပဵၼ်ၵူၼ်းတီႈလူင်ႉလႅၼ်ႇ သီလွင်ႈလွင်ႈ ၵူၺ်းၵႃႈ ၶဝ်ပဵၼ်ၵူၼ်းတီႈႁၢင်ႈၶႂ်ႈတိုဝ်ႉတိုဝ်ႉၼူၵ်ႇၼူၵ်ႇဝႆႉၼႆ။ ၸႂ်ႈဢမ်ႇၸႂ်ႈၵေႃႈ ၵႂႃႇလွမ်တူၺ်းဢဝ်ၼႃႇ။ သိုပ်ႇမႃး ၼွၼ်းၶီႈၵႅင်းၶၢင်ႈဝႃႈ ၼွၼ်းမိူၼ် သႃႇထု ၼွၼ်းမိူၼ်ၽြႃးပဵၼ်ၸဝ်ႈႁဝ်းၼွၼ်းၼႃႇ ၼွၼ်းၶီႈၵႅင်းၶၢင်ႈ ၼွၼ်းတၢင်းၶၢင်ႈ ၶဝ်ႈထိုင်ၸိတ်ႉၸႂ်ပိူၼ်ႈ မီးလွင်ႈယဵၼ်ႇငႄႈ ႁူႉတၼ်းၵူၼ်း။ ၵူၼ်းမဵဝ်းၼႆႉၼႆႉ ၶဝ်ႁူႉတၼ်းၵူၼ်းဝႃႈ လၢတ်ႈႁႂ်ႈသၢမ်ၶေႃႈၸဵတ်းၶေႃႈ ၶဝ်လၢမ်းလႆႈဢႃႈ။ ဢႃသူပ်းၵေႃႈ ႁၼ်လိၼ်ႉၵႆဢႃႈ လၢတ်ႈမႃးသၢမ်ၶေႃႈၸဵတ်းၶေႃႈ ႁူႉၽႅဝ်ၵူၼ်းၽႅဝ် ပိုၼ်း ၶႂ်ႈ မၼ်းမီးလွင်ႈသင်မႃး မၼ်းတေလၢတ်ႈလွင်ႈသင်ၵႂႃႇ ဢၼ်မၼ်းမႃးလၢတ်ႈပွၵ်ႈၵမ်းၼႆႉ မၼ်းၶႂ်ႈလႆႈလွင်ႈသင်ၶိုၼ်းၼႆ သၢဝ်ႁႃႁူႉမူတ်းဢႃႈ။ ပိူၼ်ႈႁွင်ႉဝႃႈ ႁူႉတၼ်းၵူၼ်းဝႃႈ မီးလွင်ႈယဵၼ်ႇငႄႈႁဵမ်ၶႃႈ ၶဝ်ႈထိုင်ၸိတ်ႉၸႂ်ပိူၼ်ႈဝႃႈ။ ဢၼ်ၼႆႉ ၵူၼ်းၼွၼ်းၶီႈၵႅင်း ၼႃႇႁႃႉ ၵႂႃႇၽိုၵ်းၼွၼ်းဢဝ်ၼႃႇ။ ၵေႃႈၼႆ သိုပ်ႇမႃးထႅင်ႈ ၼွၼ်းၵႆႉပိၼ်ႈတူဝ်ၵႂႃႇပိၼ်ႈတူဝ်မႃးဝႃႈ ပိၼ်ႈတူဝ်ၵႂႃႇၵႂႃႇမႃးမႃးဝႃႈ ၵမ်းၼွၼ်းၶီႈၵႅင်းၽၢၵ်ႇသၢႆႉ ၵမ်းၼွၼ်းၶီႈၵႅင်းၽၢၵ်ႇၶႂႃ ၵမ်းၼွၼ်းဝၢႆႇၼႃႈၶိုၼ်ႈ ဢဝ်မိုဝ်းတၢင်ႇၼိူဝ်တွင်ႉ ၵမ်းၼွၼ်းဢုပ်ႇဢုပ်ႇ ဢမ်ႇၼၼ်ၵေႃႈ ၵမ်းတၢင်းႁူဝ်ပဵၼ်တၢင်းႁၢင် တၢင်းႁၢင်ပဵၼ်တၢင်းႁူဝ် တၢင်းၶၢင်ၵေႃႈ ႁူဝ်ၶႂ်ႈၵၢင်လႂ်ၵႂႃႇ ႁၢင်ၶႂ်ႈၵၢင်လႂ်ၵႂႃႇ မိုဝ်းၶႂ်ႈပႃႇဝႆႉၸိူင်ႉႁိုဝ် ၶၢင်ၶႂ်ႈၵၢႆႇၸိူင်ႉႁိုဝ်ၵေႃႈ ယူႇတီႈၵၢင်ၸႂ်မၼ်း ႁဵတ်းသိင်ႇသိင်ႇလႃႇလီႇ ႁဵတ်းလူင်းၵႂႃႇၼႆ။ ပိူၼ်ႈဝႃႈ ၼွၼ်းၵႆႉပိၼ်ႈတူဝ်ၵႂႃႇၵႂႃႇမႃးမႃး ပေႃးတၼ်းၼႃႈၵႃးငူးလိူၼ် ပေႃးတၼ်းပႃယဵၼ် ၺႅပ်ႈၵၢင်လႄႈၵေႃႈ ပရုတ်ႉ ပရုတ်ႉ ဢၼ်ၼႆႉ ၸဝ်ႈတူဝ်မီးလိူတ်ႈလူမ်းလႅၵ်ႈလၢႆႈငၢႆႈဝႃႈ ၶၢတ်ႇ ပိူၼ်ႈဝႃႈ ၶၢတ်ႇလွင်ႈတႅပ်းတတ်း။ ပေႃးမီးသေလွင်ႈလွင်ႈ ႁႂ်ႈၶဝ်တႅပ်းတတ်းၸႂ်ၼႆ ၶဝ်ဢမ်ႇတႅပ်းတတ်းၸႂ်လႆႈ ၵူၼ်းမဵဝ်းၼႆႉ။ ထၢမ်ၵေႃႉ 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 ဢမ်ႇယဝ်ႉပွၵ်ႈ။ လွင်ႈလဵၵ်ႉၵေႃႈယဝ်ႉ လွင်ႈယႂ်ႇၵေႃႈယဝ်ႉ လွင်ႈပေႃးလဵၵ်ႉပေႃးယႂ်ႇၵေႃႈယဝ်ႉ ပဵၼ်ၵူၼ်းတီႈၶၢတ်ႇလွင်ႈၵၢၼ်တႅပ်းတတ်း တႅပ်းတတ်းၸႂ်သင်ၵေႃႈ ဢမ်ႇလႆႈငၢႆႈငၢႆႈ ဢမ်ႇၶၢတ်ႇဢမ်ႇပုတ်း တႅပ်းဢမ်ႇပုတ်းဢမ်ႇၶၢတ်ႇ။ ၸဝ်ႈတူဝ်မီးလိူတ်ႈလူမ်းလႅၵ်ႈလၢႆႈ ၵမ်းၶႂ်ႈလီၵေႃႈ ယူႇတီႈၸႂ်မၼ်း ၶႂ်ႈႁၢႆႉ ယူႇတီႈၸႂ်မၼ်း။ ပၼ်ယဝ်ႉၵေႃႈ ပၼ်ယဝ်ႉၵေႃႈ ၶႂ်ႈယွၼ်းၶိုၼ်းၵေႃႈ ယူႇတီႈၸႂ်မၼ်း။ ယူႇလၢႆလၢႆ မိူဝ်ႈပိူၼ်ႈၶႂ်ႈလႆႈဢမ်ႇပၼ် ပေႃးပိူၼ်ႈၶႂ်ႈလႆႈ ဢဝ်ၵႂႃႇပၼ်ၵေႃႈ ယူႇတီႈၸႂ်မၼ်း။ ၵူၼ်းၵေႃႉၼႆႉ ဢမ်ႇၸွမ်းၸႂ်လႆႈ ဢမ်ႇလၢမ်းၸႂ်လႆႈၼေႃႈ။ ၶႂ်ႈလီၶႂ်ႈၸႃႉ ယူႇတီႈၸႂ်မၼ်း။ လီလီၸႃႉၸႃႉ ဢမ်ႇလၢမ်းလႆႈ။ ပႃးလူမ်းယွင်ႇဢိတ်းၵႃႈၶႃႈ မဵဝ်းၼႆႉ။ သိုပ်ႇမႃး ၼွၼ်းမိုဝ်းတိၼ် ဝၢင်းပေႉပႃႉ။ မိူဝ်ႈၵႆႈၼႆႉ ၼွၼ်းပိၼ်ႈၵႂႃႇပိၼ်ႈမႃးၼေႃႈ၊ မိူဝ်ႈၵႆႈၼွၼ်းပိၼ်ႈၵႂႃႇပိၼ်ႈမႃး ပုၵ်းၵႂႃႇပုၵ်းမႃး ဢၼ်ၼၼ်ႉ ပိၼ်ႈၵႂႃႇပိၼ်ႈမႃး ဢဝ်ၵၢင်ၸႂ်ဝႃႈ။ ၵူၺ်းၵႃႈၼႆႉသမ်ႉဝႃႈ ၼွၼ်းမိုဝ်းတိၼ် ဝၢင်းပေႉပႃႉ။ ပွင်ႇဝႃႈ ၸၢင်ႈတေၼွၼ်းပိၼ်ႈၵႂႃႇပိၼ်ႈမႃးၵေႃႈလႆႈ ဢမ်ႇၼွၼ်းပိၼ်ႈၵႂႃႇပိၼ်ႈမႃးၵေႃႈလႆႈ။ ၵူၺ်းၵႃႈ တိၼ်လႄႈမိုဝ်းမၼ်းၼၼ်ႉၼႃႇ တေၽိတ်းပိူင်ႈလၵ်ႉၶၼႃႇဝႆႉ။ ၽိတ်းပိူင်ႈလၵ်ႉၶၼႃႇပဵၼ်ႁိုဝ်ၼႆ မၼ်းၶႂ်ႈဢဝ်ယုၵ်ႉ မၼ်း ၶွၼ်ၼိုင်ႈၸၢင်ႈတေယုၵ်ႉ ၶွၼ်ၼိုင်ႈၸၢင်ႈတေယဵတ်ႇ ၶွၼ်ၼိုင်ႈၸၢင်ႈတေဝၢင်း ၶႃၶွၼ်ၼိုင်ႈၸၢင်ႈတေငေႃး ၶႃၶွၼ်ၼိုင်ႈၸၢင်ႈတေယဵတ်ႇ မဵဝ်းႁိုဝ်ၵေႃႈလီဢႃႈ။ ပေႃးဝႃႈမၼ်းပဵၼ်တိၼ်မိုဝ်းလႄႈဝၢင်းပေႉပႃႉ ႁဝ်းတူၺ်းဢဝ်မၼ်းလႅပ်ႈ ႁဝ်းတူၺ်းမၼ်းသၢင်ႈလၢင်းတႃလီ မၼ်းႁၢင်ႈလီ လီတူၺ်း ၶႅမ်ႉ ၼႆႉပိူၼ်ႈႁွင်ႉဝၢင်းပေႉပႃႉ။ ၼႆႉတႄႉ ဢမ်ႇမီးပၵ်းပိူင်ဝႃႈ ဝၢင်းၸိူင်ႉႁိုဝ်လႄႈ ဝၢင်းပေႉပႃႉ ၵူၺ်းၵႃႈ ၸႂ်ႉတႃႁဝ်းတူၺ်းလႄႈ ၼွၼ်းတူၺ်း ဢမ်ႇလီတူၺ်း ဢိတ်းႁၢင်ႈၸႃႉႁၢင်ႈပိူၼ်ႈၼႃႇ။ မဵဝ်းၼႆႉ ပိူၼ်ႈႁွင်ႉၼွၼ်းပေႉပႃႉ တိၼ်မိုဝ်းဝၢင်းပေႉပႃႉ။ ၵူၼ်းမဵဝ်းၼႆႉၼႆႉ ၸၢင်ႈတေပဵၼ်ၵူၼ်းလွတ်ႈလႅဝ်းၶႃႈ။ ၼႃႈၵၢၼ်ၵေႃႈ မီးပၼ်ႁႃၵိုတ်းၶမ် ၵွပ်ႈၼၼ် ၵႂႃႇၽိုၵ်းၵၢၼ်ၼွၼ်းၶႃႈၼႃႈ ၼႃႈႁႃႉ။ ႁဵတ်းသင်ဝႃႈ လွတ်ႈလႅဝ်း ၽႂ်တေၼွၼ်းၸွမ်းလႆႈၶႃႈၼႃႈ ၼွၼ်းၸွမ်းလႆႈၶႃႈလႃႈ။ တိၼ်မိုဝ်းၶႂ်ႈဝၢင်းတၢင်းလႂ်ဝၢင်း ပုပ်ႉၼႆႁိုဝ် တႃၶဵဝ်ၵဝ်ႇငဝ်း ၶဵဝ်မၢင်ၵႂႃႇႁိုဝ် ပေႃးၵူၼ်းၵႂႃႇႁဵတ်းၵွင်းၶူးၼင်မႃး ၵွင်းၶူးၼင်ႁၵ်းႁိုဝ် ပဵဝ်ၵႂႃႇႁိုဝ် ၽၢႆႉၵႂႃႇႁိုဝ် ၽႂ်တေႁတ်းၼွၼ်းၸမ်ၶႃႈလႃႈ။ တိၼ်မိုဝ်းၶႂ်ႈဝၢင်းသိုဝ်ႈဝၢင်း ပုပ်ႉပပ်ႉၵၢင်လႂ်ၵေႃႈၵႂႃႇ ၽႂ်ၵေႃႈၵူဝ်ၶႃႈ ပသၢတ်ႇၵေႃႈၵူဝ်ဢႃႈ ႁတ်းဢဝ်မဵဝ်းၼႆႉ ႁတ်းယူႇၸမ် ၼႃႈႁႃႉ။ ၵူၼ်းၸိူဝ်းၼႆႉ ထုၵ်ႇ ၵူၼ်းၸိူဝ်းၼႆႉၼႆႉ ၵမ်ႈပႃႈၼမ်ပဵၼ်ၵူၼ်းလွတ်ႈလႅဝ်း ၵွပ်ႈပိူဝ်ႈဝႃႈ တိၼ်မိုဝ်းၶႂ်ႈပတ်ႉၵၢင်လႂ်ၵေႃႈပတ်ႉၼေႃႈ မေႃပတ်ႉ ၼွၼ်းလပ်း မေႃပတ်ႉလဵၼ်ႈပတ်ႉလၢႆးႁင်းၶေႃၼၼ်ႉၼႃႇ။ ၼႃႈၵၢၼ်ၵေႃႈမီးပၼ်ႁႃၵိုတ်းၶမ်ဢႃႈ ပေႃးဝႃႈႁဝ်းၵႂႃႇလႅၵ်ႈလၢႆႈၵၢၼ်ၼွၼ်းၵေႃႈ ၸၢင်ႈတေလီၶိုၼ်ႈလႆႈၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။